မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်ၼႆႉ ၶၼ်ၶူဝ်းၵုၼ်ႇၽုၼ်ႇထၢတ်ႈ ၵႃႈၶိုၼ်ႈၵူႈမိူဝ်ႈၵူႈဝၼ်း။ ၵူၺ်းၵႃႈ ၶူဝ်းၶွင်ဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႈသမ်ႉ ဢမ်ႇပေႃးမီးၵႃႈၶၼ်။ ယွၼ်ႉၼၼ် ၸဝ်ႈသူၼ်ၸိူဝ်းၽုၵ်ႇၽၵ်းမီႇၶဝ် ထူပ်းတၢင်းယၢပ်ႇ တႃႇတေလူင်းတိုၼ်းလၢင်းၽုၵ်ႇသွမ်ႈၵႂႃႇထႅင်ႈလႄႈ ၵမ်ႈၽွင်ႈ ဢၼ်ၵိုတ်းလိုဝ်ႈၵၢၼ်ၽုၵ်ႇၽၵ်းမီႇၵေႃႈမီးၼႆၶႃႈ။ ဢဝ်မိူဝ်ႈပေႃးႁႅင်းႁႅင်းၵေႃႈ ဢဝ်ၼၼ်ႉပႆၸူးၽွမ်ႉၼႃႇ 170 180 100 ၼႆႉ ႁဵင်ၼၼ်ႉလႆႈ။ ၽွင်းၶိုၼ်းဢဝ်ၵေႃႈ ထၢမ်မီးတွင်းမီးတႄႉတႄႉ ဢဝ်ၼၼ်ႉၼႃႇ ၵေႃႈတွင်ႈၽုၵ်ႇၵၼ်ၼၼ်ႉၼႃႇ။ သုမ်းႁူပူၼ်ႉၼႆႉ ဢလၢင်းလႆႈ မၼ်းၶႂ်ႈယဝ်ႉ 2000 ၶၢႆလိူဝ်ဝႃႈ မၼ်းၸွႆႈၼၼ်ႉၼႃႇ။ တႄႉဝႃႈ ပေႃးဝႃႈ 2000 လူင်းပႆၼႆ တႄႉၵေႃႈ မၼ်းသုမ်းမႃးဝႃႈ သုမ်း မၼ်းတိုၵ်ႉသုမ်းမႃးဝႃႈ မၼ်းတိုၵ်ႉမီးလိူဝ်။ ၵူၼ်းႁဵတ်းၼႃးတင်းသုမ်းမႃး ၵူၼ်းႁဵတ်းၼႃး ပေႃးဝႃႈၶဝ်မွၵ်ႇလီၼႆ သုမ်းၼႃႇ မႃးလိူဝ်ပဵၼ်သုမ်းႁူဝ်ၸေႃးၼႆႉ 500,000 550,000 ၼၼ်ႉၼႃႇ။ ပေႃးၶဝ်ၵူတ်းၶႅမ်ႉမႃး 450,000 လႄႈ ပီၵၢႆၼႆႉ ၶဝ်ႈတင်းၵႃႈလိူၼ်ၼႆႉ ၶဝ်ႈၼႆႉ တွင်ႈမီး 650,000 ၸိူင်ႉၼႆယူႇ။ ဢေႃႈၶႃႈ တေမီးယဝ်ႉၶႃႈ ပိူၼ်ႈလႆႈၶၢႆၵၼ်ပေႃးဢေႃႈ ၶႆႈၼိုင်ႈၵူၺ်း မွၵ်ႈ 2000 သမ်ႉတၢင်း 1000 ၵူၺ်းၼႆဢေႃႈ။ ၵူႈပီတႄႉ လႆႈၸွႆႉသွင်ႇၵေႃႈလႆႈ ၸွႆႉ 8000 ၵေႃႈလႆႈဢေႃႈ 8000 7000 6000 ၶၼ်ၶိုၼ်ႈတေႃႇထိုင်သွင်ႇၼၼ်ႉၼႃႇၼေႃႈ ၵူႈပီတႄႉ။ ဢေႃႈၶႃႈ ပီတႄႉၶႃႈ မိူဝ်ႈၸဝ်ႉပီတႄႉ ၸဝ်ႉပီၼႆႉ 6000 မၼ်းၵေႃႈသုတ်းတိုၵ်ႉ 6000 ၸဝ်ႉမၼ်းလႆႈလူင်းၵႂႃႇ 5000 4000 3000 2000 1000 လူင်းၵႂႃႇႁဵတ်းၼႆဢေႃႈ။ ဢေႃႈ တီႈတႄႉလႄႈတႄႉ တၢင်းႁဝ်းဢမ်ႇမီးၵၼ်ၼႃႇဢေႃႈ ၸဝ်ႈသူၼ်ၸဝ်ႈၼႃးတႄႉ ပိူၼ်ႈၶၢႆၵၼ်မူတ်းယဝ်ႉၶႃႈ။ ပီၼႆႉ ၸွမ်းသဵၼ်ႈတၢင်းၵႃႉၶၢႆၵေႃႈ မီးၵဵတ်ႉလၢၼ်ႇၼမ်သေဢမ်ႇၵႃး တႃႇတေၵႂႃႇမႃးၵေႃႈ သဵၼ်ႈတၢင်းလၢႆသဵၼ်ႈ ပိၵ်ႉဢိုတ်းဝႆႉလႄႈ ႁဵတ်းႁႂ်ႈၶၼ်ၵုၼ်ႇဢၼ်ဢွၵ်ႇၼႂ်းပိုၼ်ႉတီႈ တူၵ်းလူင်းႁႅင်း။ မိူၼ်ၼင်ႇၵူႈပီၼႆႉ ၶၼ်ၽၵ်းမီႇ ၼိုင်ႈၸွႆႉ လႆႈထိုင် 10,000 ၵူၺ်းၵႃႈ ပီၼႆႉတႄႉ လႆႈၼိုင်ႈၸွႆႉ မွၵ်ႈ 5000 ၵူၺ်းၼႆၶႃႈ။ မၼ်းမီးဝႆႉတီႈလိၼ်မၼ်းႁေ ၼမ်ႉဢဝ်ၶဝ်ႈယဝ်ႉႁေ မီးဝႆႉလိၼ်မၼ်းႁေ မီးဝႆႉၽိူင်းမၼ်းႁေ ၼႆ မၼ်းဢမ်ႇလႆႈလူင်းတိုၼ်းၼၼ်ႉၼႃႇ။ ဢၼ်သုမ်းၼမ်ၼႃႇၼႆႉ ဢၼ်ပီၵေႃႈ မီးယၢမ်းလႂ်ၵေႃႈ ၸဝ်ႈၵေႃႈၶၢတ်ႇႁေ ၽိူင်းၵေႃႈလႆႈသိုဝ်ႉႁေ ၼၼ်ႉၼႃႇ။ လႆႈလူင်းတိုၼ်းၵူႈမဵဝ်း ၸိူဝ်းၼၼ်ႉတႄႉၵေႃႈ ပိူၼ်ႈယွမ်းၵႂႃႇ ၵူၼ်းၽုၵ်ႇပိူၼ်ႈယွမ်းၵႂႃႇဝႆႉလႄႈၼႃႇ ၵမ်ႈၽွင်ႈၵေႃႈ ၽုၵ်ႇၵေႃႈၼၼ်ႉၼႃႇ။ ၸဝ်ႈၼႃးတႄႉတႄႉတႄႉၵေႃႈ ၽိူင်းၵေႃႈမီး ပီၵေႃႈမီးၼၼ်ႉၼႃႇ ႁဝ်းၵေႃႈၵႆႉလူဝ်ႇၵႃႈပူၺ်ၵႃႈၸၢင်ႈၼႆၵေႃႈ မၼ်းၵေႃႈၽုၵ်ႇၵၼ်လႆႈၼမ်ဢိတ်း။ ပိူၼ်ႈဝႃႈ ႁူႉၵီႈ ပေႃးဝႃႈ ၸၢင်ႈပိူၼ်ႈလႆႈၵႂႃႇၶၢတ်ႇပီၼၼ်ႉၼႃႇ ၵမ်ႈၽွင်ႈၵမ်ႈၼမ်ၼႃႇ ပိူၼ်ႈၶၢႆပႅတ်ႈမူတ်းလႆႈ လႆႈၵႃႈၵေႃႈ ၶၢႆလိုၼ်းမူတ်းလႄႈ ပိူၼ်ႈၽုၵ်ႇဢိတ်းၼိုင်ႈၼႃႇ။ ၵူၼ်းမိူင်းတႆးႁဝ်းၶႃႈၼႆႉ ၵမ်ႈၼမ်ႁဵတ်းၵၢၼ်သူၼ်ႁႆႈၼႃးသေ ႁႃၵိၼ်လဵင်ႉတွင်ႉ သူင်ႇလုၵ်ႈလၢင်းၶိုၼ်ႈႁဵၼ်း။ ယွၼ်ႉၼၼ် ယူႇတီႈၸဝ်ႈသူၼ်ၶဝ်တႄႉ ဢွၼ်မုင်ႈမွင်း ႁႂ်ႈၶူဝ်းၵုၼ်ႇၼႂ်းပိုၼ်ႉတီႈ မီးၵႃႈမီးၶၼ်မႃးၼႆၶႃႈ။ တေလႆႈ မိူင်းႁဝ်းၼၼ်ႉလႄႈ ၵူၼ်းၽုၵ်ႇၵူၼ်းသွမ်ႈၼၼ်ႉလႄႈ မၼ်းဢမ်ႇမိူင်းၽုၵ်ႇမိူင်းသွမ်ႈၼၼ်ႉလႄႈ ၽုၵ်ႇဢွၵ်ႇမႃးၵေႃႈ ႁႂ်ႈလႆႈမီးတီႈၶၢႆမၼ်း ႁႂ်ႈထၢင်ႇႁၢင်ႈၶၢႆ ထၢင်ႇႁၢင်ႈ တီႈၼၼ်ႈၼႃႇၼႃႇ မၼ်းႁႂ်ႈပဵၼ်ၶၼ်ၼၼ်ႉၼႃႇ တူဝ်လူင်ၼၼ်ႉၼႃႇ ၽုၵ်ႇဢွၵ်ႇၵူၼ်းသူၼ်ဢွၵ်ႇမႃးၵေႃႈ ႁႂ်ႈပဵၼ်ၶၼ်ဝႃႈ ၸိူင်ႉၽုၵ်ႇထူဝ်ႇလိၼ်ၵေႃႈ ထူဝ်ႇလိၼ်ၵေႃႈ ဢမ်ႇၵႃႈ၊ ၽုၵ်ႇၽၵ်းမီႇၵေႃႈ ၽၵ်းမီႇဢမ်ႇၵႃႈ၊ သွမ်ႈၶဝ်ႈၵေႃႈ ၶဝ်ႈဢမ်ႇၵႃႈၼႃႇ။ ၵူၼ်းမိူင်းၼႃႇ မၼ်းဢမ်ႇမီးတီႈပိုင်ႈ ယိုဝ်းၼၼ်ႉ ၸၢင်ႈၵႂႃႇၸႂ်ႉလႄႈ ယိုဝ်းၼၼ်ႉ ၵေႃႈမီး ၵေႃႈမီးတီႈပိုင်ႈမႃး ဢၼ်ယၢမ်ႈလႆႈၵိၼ်ၵေႃႈ မၼ်းမႃး ၵေႃႈပီႈ ၵေႃႈပႃးလႆႈၽုၵ်ႇ ပႃးလႆႈၽုၵ်ႇ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 5 ပီၸမ်ၼႆႉ ၵၢၼ်ပၢႆးမၢၵ်ႈမီးတူၵ်းလူင်း၊ ၵူၼ်းဝၢၼ်ႈၵူၼ်းမိူင်း ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ။ ဢၼ်ၶူဝ်းၶွင်ၼႂ်းပိုၼ်ႉတီႈ ဢမ်ႇမီးၵႃႈၶၼ်ၼႆႉ ဢမ်ႇၵႃးၽၵ်းမီႇႁေႃၵူၺ်း၊ မိူၼ်ၼင်ႇ ဢႃႇလူး မၢၵ်ႇၶိူဝ် သူမ်ႈ ၽၵ်းၵၢတ်ႇ ၸိူဝ်းၼႆႉၵေႃႈ ၵႃႈၶၼ်တူၵ်းႁႅင်းဝႆႉ။ ယွၼ်ႉၼၼ် တႃႇတေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵႂႃႇမိူဝ်းၼႃႈၼႆႉ ယၢပ်ႇၽိုတ်ႇမႃးၵူႈမိူဝ်ႈၵူႈဝၼ်းလႄႈ ၵမ်ႈၽွင်ႈၵေႃႈ ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈဝဵင်းသေ ၵႂႃႇႁႃႁဵတ်းၵၢၼ်တၢင်ႇတီႈတၢင်ႇမိူင်း ၸိူဝ်းၼႆႉၵေႃႈ မီးမႃးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။